မႂ်ႇသုင်တင်းသဵင်ႈၶႃႈ။ မိူဝ်ႈဝီႇတီႇဢူဝ်ႇဢၼ်ပူၼ်ႉၵႂႃႇၼၼ်ႉ ၶႃႈလၢတ်ႈလွင်ႈပိူင်ၾႅတ်ႇတရႄႇ။ ၵမ်းၼႆႉ ဝီႇတီႇဢူဝ်ႇၼႆႉ တေလၢတ်ႈလွင်ႈပိူင်ၶွၼ်ႇၾႅတ်ႇတရႄႇၶႃႈဢေႃႈ။ တီႈမိူင်းႁဝ်းၶႃႈၼႆႉ ၸၢဝ်းၶိူဝ်းမၢင်ၸိူဝ်း ၶႂ်ႈလႆႈၾႅတ်ႇတရႄႇ၊ မၢင်ၸိူဝ်းသမ်ႉ ၶႂ်ႈလႆႈၶွၼ်ႇၾႅတ်ႇတရႄႇၼႆႁေ ႁဝ်းၶႃႈတေလႆႈႁၼ်မီးယူႇသွင်ၵိုင်ႇၶႃႈ။ ၵွပ်ႈၼၼ်လႄႈ ဝီႇတီႇဢူဝ်ႇၼႆႉ တေလၢတ်ႈလွင်ႈပိူင်ၶွၼ်ႇၾႅတ်ႇတရႄႇ။ ၼႂ်းပိူင်ဢၼ်ၼႆႉ တီႈလီမၼ်းလႄႈ တီႈသုတ်းယွမ်းမၼ်း ပဵၼ်ဢီႈသင်လၢႆလၢႆၼႆ ၶႃႈတေလၢတ်ႈၼႄၵႂႃႇၶႃႈဢေႃႈ။ ဢွၼ်တၢင်းသုတ်း တေလိုမ်းၼႄၶိုၼ်းပိူင်ၾႅတ်ႇတရႄႇၼၼ်ႉဢိတ်းၼိုင်ႈၶႃႈ။ ပိူင်ၾႅတ်ႇတရႄႇဢၼ်ဝႃႈၼႆႉ ပွင်ႇဝႃႈသင်။ ပိူင်ၾႅတ်ႇတရႄႇဢၼ်ဝႃႈၼႆႉ ၸႅၵ်ႇၽေဢႃႇၼႃႇၵၼ်ႁေ ဢုပ်ႉပိူင်ႇ ပွင်ႇဝႃႈၼႆၶႃႈဢေႃႈ။ မိူင်းဢၼ်မီးၸၢဝ်းၶိူဝ်းယူႇႁူမ်ႈၵၼ်ၼမ်ၼၼ်ႉ ပေႃးယိပ်းပိူင်ဢၼ်ၼႆႉၸိုင် သၢင်ႇထုၵ်ႇသေပိူၼ်ႈၼႆ ၼႂ်းသီႇဢူဝ်ႇရီႇၵၢၼ်မိူင်းၶဝ်တႄႉ ဝႃႈဝႆႉၸိူင်ႉၼႆၶႃႈ။ ၼႂ်းပိူင်ၾႅတ်ႇတရႄႇၼႆႉ ပိူင်လူင်မၼ်းတႄႉ လူင်ပွင်ၸိုင်ႈတေမီးသွင်ပႃးၶႃႈ။ ၼိုင်ႈၼႆႉ လူင်ပွင်ၸိုင်ႈၸႄႈမိူင်း၊ သွင်ၼႆႉ လူင်ပွင်ၸိုင်ႈသုၼ်ၵၢင်၊ ဢမ်ႇၼၼ်ၵေႃႈ လူင်ပွင်ၸိုင်ႈပႁူဝ်ႇ ဢၼ်ဝႃႈၼၼ်ႉၶႃႈဢေႃႈ။ မိူင်းၼိုင်ႈလုၵ်ႈၼႆႉ ပေႃးဝႃႈၸၢဝ်းၶိူဝ်းဢၼ်ယူႇသဝ်းၸွမ်းၵၼ်ၼမ် သႅၼ်းမၼ်းဢမ်ႇမိူၼ်ၵၼ်ၸိုင် လူင်ပွင်ၸိုင်ႈတၢင်ႇၸၼ်ႉၵေႃႈ တေလႆႈၽွတ်ႈႁႅၼ်းပၼ်ပိူင်ဢၼ်ၼႆႉ ဝႃႈၼႆဢေႃႈ။ ၼႂ်းၵႄႈၵၢင်လူင်ပွင်ၸိုင်ႈပႁူဝ်ႇလႄႈ လူင်ပွင်ၸိုင်ႈၸႄႈမိူင်းၼႆႉ တေၸႅၵ်ႇၽေပၼ်ၵၼ် မိူၼ်ၼင်ႇ လွင်ႈၵၢၼ်တမ်းဝၢင်းမၢႆမီႈ၊ ၵၢၼ်ၽွင်းငမ်း၊ ၵၢၼ်တႅတ်ႈတတ်းတြႃး။ ၵူၺ်းၵႃႈ ပေႃးၵဵဝ်ႇလူၺ်ႈတၢင်းၸိုင်ႈမိူင်း ပေႃးၼႆတႄႉ တေလႆႈယိုၼ်ႈဢၢပ်ႈဢႃႇၼႃႇ တီႈလူင်ပွင်ၸိုင်ႈပႁူဝ်ႇႁေ တႅပ်းတတ်းႁဵတ်းသၢင်ႈၵႂႃႇ။ မိူၼ်ၼင်ႇ ၼိုင်ႈ ၵေႃႇတင်ႈပိူင်ငိုၼ်းတွင်း၊ သွင် ၵၢၼ်ဢဵတ်းဢွၵ်ႇငိုၼ်းလႄႈ သၢမ် ၵၢၼ်ၵပ်းသိုပ်ႇတိတ်းတေႃႇၼွၵ်ႈမိူင်း ၸႃႉၵႂႃႇ။ ဢႃႇၼႃႇၸိူဝ်းၼႆႉ တေလႆႈယိုၼ်ႈဢၢပ်ႈပၼ်ဝႆႉ တီႈလူင်ပွင်ၸိုင်ႈပႁူဝ်ႇ ႁဵတ်းသၢင်ႈၶပ်းၶိုင်ၵႂႃႇၼႆဢေႃႈ။ ၼွၵ်ႈလိူဝ်ၼၼ်ႉတႄႉ တေလႆႈယိုၼ်ႈမႅင်ႇဝႆႉပၼ် တီႈလူင်ပွင်ၸိုင်ႈၸႄႈမိူင်း ၶပ်းၶိုင်ႁဵတ်းသၢင်ႈၵႂႃႇႁင်းၵူၺ်း ဝႃႈၼႆၶႃႈ။ မိူင်းဢၼ်တိုဝ်းၵမ်ပိူင်ၾႅတ်ႇတရႄႇ မိူင်းလႂ်သေဢမ်ႇဝႃႈ ပိူင်ၶွတ်ႇၽွတ်ႈၵၢၼ်ၽွင်းငမ်းၼႆႉ လူဝ်ႇလႆႈၼႅၼ်ႈၼႃႁႅင်းလီ။ ဢၼ်ၼႆႉမၼ်းလမ်ႇလွင်ႈတႄႉတႄႉၼႆၶႃႈ။ ၼႂ်းၵႄႈလူင်ပွင်ၸိုင်ႈၸၢင်ႉၼိုင်ႈလႄႈၸၢင်ႉၼိုင်ႈၼႆႉ လွင်ႈၸႅၵ်ႇၽေဢႃႇၼႃႇၵၼ် လွၵ်းလၢႆးတိုဝ်းၵမ်ဢႃႇၼႃႇလႄႈ ႁႄႉႁၢမ်ႈဝႆႉ လူင်ပွင်ၸိုင်ႈတေႃႇလူင်ပွင်ၸိုင်ႈ မီးလွင်ႈၶႂ်ႈႁူမ်ႇငမ်းၼိူဝ်ၵၼ် ၸႃႉၵႂႃႇၸိူဝ်းၼႆႉ တိုၼ်းပႃးၼႂ်းပိူင်ငဝ်ႈပိုင်းမိူင်းဝႆႉၵမ်းလဵဝ်ယဝ်ႉၶႃႈ။ မိူင်းဢၼ်တိုဝ်းၵမ်ပိူင်ၾႅတ်ႇတရႄႇ တိုၼ်းတေလႆႈတိုဝ်းၵမ်ပိူင်သၽႃးသွင်ဢၼ်။ သၽႃးသွင်ဢၼ်ၼၼ်ႉတႄႉ ႁွင်ႉၸိုဝ်ႈမၼ်းလၢႆလၢႆမဵဝ်းၶႃႈ။ ပိူင်ၶၢဝ်ႈၶၢဝ်ႈမၼ်းတႄႉ ၸွမ်းၼင်ႇပိူင်တီႇမူဝ်ႇၶရေႇသီႇမီးၼၼ်ႉ သၽႃးတႂ်ႈဢၼ်တၢင်တူဝ်ၵူၼ်းမိူင်းလႄႈ ပိူဝ်ႈတႃႇၵႅတ်ႇၶႄႁႄႉၵင်ႈလွင်ႈၽဵင်ႇပဵင်း သုၼ်ႇလႆႈသုၼ်ႇပဵၼ်ၸႄႈမိူင်း ဢၼ်ႁွင်ႉဝႃႈသၽႃးၼိူဝ်ၼႆႁေ တေမီးသၽႃးသွင်ဢၼ်ၼႆႉၶႃႈဢေႃႈ။ မိူင်းၸိူင်ႉႁိုဝ်ဢၼ်ထုၵ်ႇလီတိုဝ်းၵမ်ပိူင်ၾႅတ်ႇတရႄႇ ပေႃးဝႃႈၼႆ မိူၼ်ၼင်ႇမိူင်းၶွၼ်ႈတုမ်မျၢၼ်ႇမႃႇၼႆႉ ပိူဝ်ႈဝႃႈမီးၸၢဝ်းၶိူဝ်းလၢႆၸၢဝ်းၶိူဝ်း ယူႇႁူမ်ႈၵႂ်ႈၵၼ်ၼမ်လႄႈသင် မိူင်းဢၼ်ၽႅၼ်ႇလိၼ်ၵႂၢင်ႈၶႂၢင်ၼႃႇၼၼ်ႉလႄႈသင် လႆႈတိုဝ်းၵမ်ပိူင်ၾႅတ်ႇတရႄႇၼႆႉၶႃႈဢေႃႈ။ သင်ဝႃႈဢမ်ႇတိုဝ်းၵမ်ပိူင်ၾႅတ်ႇတရႄႇၼႆၸိုင် တႃႇလူင်ပွင်ၸိုင်ႈပႁူဝ်ႇ ပေႃးတေၵုမ်းၵမ်လႆႈတင်းမိူင်းလီလီငၢမ်းငၢမ်းၼၼ်ႉ တေမီးလွင်ႈယၢပ်ႇယဵၼ်းလႄႈ သင်ဝႃႈဢႃႇၼႃႇၸိုင်ႈမိူင်းတင်းသဵင်ႈၼႆႉ ႁူႉၵႃႈတေလႆႈၸႅၵ်ႇၽေပၼ် ၸႄႈမိူင်းၶဝ် ၸွႆႈၵုမ်းၵမ်ၵႂႃႇၼၼ်ႉၶႃႈဢေႃႈ။ ၵွပ်ႈၼၼ်လႄႈ ၼႂ်းၵမ်ႇၽႃႇၼႆႉ မိူင်းဢၼ်ၽႅၼ်ႇလိၼ်ၵႂၢင်ႈယႂ်ႇၸိူဝ်းၼၼ်ႉ ဢွၼ်ၵၼ်တိုဝ်းၵမ်ပိူင်ၾႅတ်ႇတရႄႇဝႆႉၶႃႈ။ ပိူင်တႅၵ်ႈမၼ်း မိူၼ်ၼင်ႇမိူင်းၵၼေႇတႃႇ၊ မိူင်းဢမေႇရိၵၢၼ်ႇ၊ မိူင်းရတ်ႉသျႃး၊ မိူင်းမႅၵ်ႉသီႇၵူဝ်ႇ၊ မိူင်းဢေႃႉသထရေးလီးယႃးလႄႈ မိူင်းဢႃႇၵျႅၼ်ႇတီးၼႃး ၸိူဝ်းၼႆႉၶႃႈဢေႃႈ။ ၼႂ်းပိူင်ၾႅတ်ႇတရႄႇၼႆႉ မိူၼ်ၼင်ႇၶႃႈဝႃႈၵႂႃႇမိူဝ်ႈၵႆႈ ၼႂ်းၵႄႈလူင်ပွင်ၸိုင်ႈပႁူဝ်ႇလႄႈ လူင်ပွင်ၸိုင်ႈၸႄႈမိူင်းၼၼ်ႉ လႆႈၸႅၵ်ႇၽေဢႃႇၼႃႇၵၼ်ႁေဢုပ်ႉပိူင်ႇ။ ၼႂ်းပိူင်တီႇမူဝ်ႇၶရေႇသီႇၵေႃႈ ဢဝ်ဢႃႇၼႃႇၼႆႉ ၸႅၵ်ႇၽေဝႆႉပၼ်ပွတ်းတႂ်ႈႁေ ဢုပ်ႉပိူင်ႇၵႂႃႇၼင်ႇၵဝ်ႇလႄႈ ပွင်ႇဝႃႈပိူင်ၾႅတ်ႇတရႄႇလႄႈ ပိူင်တီႇမူဝ်ႇၶရေႇသီႇၼႆႉ သၽေႃးမၼ်းတႄႉ မိူၼ်ၵၼ်ၵူၺ်းၼႆဢေႃႈ။ ၵွပ်ႈၼၼ်လႄႈ ပိူင်ၾႅတ်ႇတရႄႇလႄႈ ပိူင်တီႇမူဝ်ႇၶရေႇသီႇ ဢၼ်ဝႃႈၼႆႉ ဢၼ်ၼိုင်ႈလႄႈဢၼ်ၼိုင်ႈ ၶဵင်ႇပိုင်ႈဢိင်ၵၼ်ဝႆႉ။ ၸွမ်းၼင်ႇထုင်းၵႂၢမ်းတႆးႁဝ်းၶႃႈ မီးဝႆႉဝႃႈ ၵူၺ်ႈပိုင်ႈငၢမ်ႈ ငၢမ်ႈပိုင်ႈၵူၺ်ႈ ဢၼ်ဝႃႈၼၼ်ႉၶႃႈယဝ်ႉ။ တွၼ်ႈတႃႇပိူင်ၾႅတ်ႇတရႄႇ ပေႃးတေသုၵ်းမၼ်ႈမူၼ်းယႂ်ႇ ႁိူဝ်ႈႁိူင်းမႃးလႆႈလီလီၼၼ်ႉ တီႇမူဝ်ႇၶရေႇသီႇ ဢၼ်ဝႃႈၼႆႉ ဢမ်ႇမီးဢမ်ႇပဵၼ်ၶႃႈ။ တႃႇၽေႃႇၼမ်ႉၽေႃႇတူဝ်လႆႈ ပိူင်ၾႅတ်ႇတရႄႇ ဢၼ်ၸႅတ်ႈၸၢင်ႇၼၼ်ႉ ၼႂ်းၵႃႈၶေႃႈလမ်ႇလွင်ႈတီႈသုတ်းသေပိူၼ်ႈလႄႈ ၼႂ်းၵႄႈလူင်ပွင်ၸိုင်ႈပႁူဝ်ႇလႄႈ လူင်ပွင်ၸိုင်ႈၸႄႈမိူင်းၼၼ်ႉ တေလႆႈမီးလွင်ႈၸႅၵ်ႇၽေဢႃႇၼႃႇ ၽဵင်ႇပဵင်းၵၼ်လီလီၼၼ်ႉၶႃႈဢေႃႈ။ ပိူင်ၾႅတ်ႇတရႄႇ မိူင်းၼိုင်ႈလႄႈမိူင်းၼိုင်ႈ လၢႆးၸႅၵ်ႇၽေဢႃႇၼႃႇ ဢမ်ႇမိူၼ်ၵၼ်သေတႃႉ သင်ဝႃႈဢႃႇၼႃႇၼႆႉ လူင်ပွင်ၸိုင်ႈပႁူဝ်ႇ ယိပ်းၵမ်ဝႆႉၼမ်သေ လူင်ပွင်ၸိုင်ႈၸႄႈမိူင်းၼႆၸိုင် ဢမ်ႇၼၼ်ၵေႃႈ သင်ဝႃႈ လူင်ပွင်ၸိုင်ႈၸႄႈမိူင်း ယိပ်းၵမ်ဢႃႇၼႃႇႁႅင်းဢေႇႁေ လူင်ပွင်ၸိုင်ႈပႁူဝ်ၼႆၸိုင် ပွင်ႇဝႃႈ ၾႅတ်ႇတရႄႇဢၼ်ၼၼ်ႉ မၼ်းဢမ်ႇၸႂ်ႈၾႅတ်ႇတရႄႇဢၼ်ၸႅတ်ႈ ဝႃႈၼႆဢေႃႈ။ ပိူင်ငဝ်ႈပိုင်းမိူင်း 1947 မိူင်းၶွၼ်ႇတုမ်မျၢၼ်ႇမႃႇၼႆႉ ယၢမ်ႈမီးမႃးပိူင်ၾႅတ်ႇတရႄႇယူႇသေတႃႉ ၵွပ်ႈပိူဝ်ႈ လူင်ပွင်ၸိုင်ႈပႁူဝ် လူင်ပွင်ၸိုင်ႈမၢၼ်ႈၶဝ် ယိပ်းၵမ်ဝႆႉဢႃႇၼႃႇၼမ်ၼႃႇဢလႃးလႄႈ လႆႈပဵၼ်ပိူင်ၾႅတ်ႇတရႄႇ ၼိုင်ႈၶၵ်ႉၼိုင်ႈတွၼ်ႈၵူၺ်းၼႆၶႃႈ။ ပိူင်ၾႅတ်ႇတရႄႇလႄႈ ပိူင်တီႇမူဝ်ႇၶရေႇသီႇ သွင်ဢၼ်ၼႆႉ ၽေႃႇၼမ်ႉၽေႃႇတူဝ်မိူဝ်ႈလဵဝ်ၵၼ်ႁေ ၵၢၼ်ၸႅၵ်ႇၽေဢႃႇၼႃႇ ၼႂ်းၵႄႈၵၢင် လူင်ပွင်ၸိုင်ႈပႁူဝ်လႄႈ လူင်ပွင်ၸိုင်ႈၸႄႈမိူင်းၼၼ်ႉ ႁဵတ်းၽႃႇၵၢင် ဝၢင်းၶိုင်ႈၵၼ်လီလီ ႁဵတ်းမၢၼ်ႇမၢၼ်ႇမႅၼ်ႈမႅၼ်ႈၵွၼ်ႇ ပိူင်ၾႅတ်ႇတရႄႇၸႅတ်ႈၸႅတ်ႈ ဢၼ်ဝႃႈၼၼ်ႉၵေႃႈ ၸင်ႇၵွႆႈတေယၢင်ႈႁၢၵ်ႈမၼ်းလႆႈလီလီ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ ၼႆၶႃႈဢေႃႈ။ ၾႅတ်ႇတရႄႇဢၼ်ဝႃႈၼႆႉ ပေႃးႁုပ်ႈၵႅပ်ႈၵႅပ်ႈႁေလၢတ်ႈထႅင်ႈၵေႃႈ လူင်ပွင်ၸိုင်ႈပႁူဝ်လႄႈ လူင်ပွင်ၸိုင်ႈၸႄႈမိူင်း လူင်ပွင်ၸိုင်ႈသွင်ပႃးၼႆႉ ၸႅၵ်ႇၽေဢႃႇၼႃႇၵၼ်ႁေ ဢုပ်ႉပိူင်ႇ ႁဝ်းၶႃႈတေလႆႈပွင်ႇၸႂ်ၼင်ႇၼႆၶႃႈ။ ၾႅတ်ႇတရႄႇဢၼ်ဝႃႈၼႆႉ ပေႃးဢဝ်ပိူင်တႅၵ်ႈ ႁိူၼ်းၼိုင်ႈလင်ႁေလၢတ်ႈၵေႃႈ ႁိူၼ်းၼိုင်ႈလင် မီးပီႈၼွင်ႉပႅတ်ႇၵေႃႉ ၸွမ်းၼင်ႇပေႃႈမႄႈႁဵတ်းဝႆႉပၼ် ႁွင်ႈလုၵ်ႈၽႂ် ႁွင်ႈလုၵ်ႈမၼ်းၼၼ်ႉႁေ မီးလွင်ႈလွတ်ႈလႅဝ်းၽႂ်မၼ်း။ ၼႂ်းႁွင်ႈလုၵ်ႈၸဝ်ႈၵဝ်ႇ ၸဝ်ႈၵဝ်ႇၶႂ်ႈႁၢင်ႈၶိူင်ႈၸိူင်ႉႁိုဝ် ၶႂ်ႈသႂ်ႇလုမ်းဢႄးၼႆႉ ၵၢင်ၶိုၼ်းၶႂ်ႈၽုၺ်ႇၾႆးႁေၼွၼ်းၼႆႉ ၶႂ်ႈၽုၺ်ႇႁူးလႅင်းႁေၼွၼ်းၼႆႉ ဢဝ်ၵၢင်ၸႂ်ၸဝ်ႈၵဝ်ႇဝႃႈ။ ၵူၺ်းၵႃႈ ပေႃးဝႃႈ ၸူႇလူၺ်ႈဝၢင်းႁိူၼ်းမႃးၼႆႉ ၵၢၼ်ၼႂ်းသူၼ်ၼႂ်းႁိူၵ်ႈ ၵၢၼ်ဢၼ်ၸူႇလူၺ်ႈတင်းမုင်းႁေႃႁိူၼ်းၼႆႉတႄႉ ပီႈၼွင်ႉပႅတ်ႇၵေႃႉၼႆႉ တေလႆႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ႁေ ၽွမ်ႉၵၼ်ၵႄႈလိတ်ႈၵႂႃႇၼႆဢေႃႈ။ ဝႃႇရၾႅတ်ႇတရႄႇဢၼ်ဝႃႈၼႆႉ ပိူင်ၶၢဝ်ႇပိူင်လိုင်းမၼ်းတႄႉ ယုမ်ႇယမ်ဝႃႈ သူၸဝ်ႈတေပွင်ႇၸႂ်ၵႂႃႇယဝ်ႉၶႃႈ။ ၵမ်းၼႆႉ ႁဝ်းၶႃႈတူၺ်းထႅင်ႈ ပိူင်ၶွၼ်ႇၾႅတ်ႇတရႄႇဢိတ်းၼိုင်ႈ။ ၼႂ်းၵၢၼ်ပၢႆးမိူင်းၼႆႉ ပေႃးလၢတ်ႈလွင်ႈၾႅတ်ႇတရႄႇၵေႃႈ ပိူင်ၶွၼ်ႇၾႅတ်ႇတရႄႇဢၼ်ဝႃႈၼႆႉ ႁူႉတိုၼ်းလႆႈလၢတ်ႈပႃးယဝ်ႉၶႃႈ။ ၵွပ်ႈၼၼ်လႄႈ ၶွၼ်ႇၾႅတ်ႇတရႄႇဢၼ်ဝႃႈၼႆႉ ပွင်ႇဝႃႈသင်ၼႆ တီႈၼႆႈ ၶႃႈတေဢဝ်ပိူင်တႅၵ်ႈမၼ်းႁေလၢတ်ႈၼႄၶႃႈ။ သထေးလူင်ပႅတ်ႇၵေႃႉ ႁဵတ်းၵၢၼ်ပၢႆးမၢၵ်ႈမီး မီးႁူင်းၵၢၼ်ၶွမ်ႇပၼီႇႁင်းၽႂ်မၼ်း မီးငိုၼ်းၶဝ်ႈႁင်းၽႂ်မၼ်း မီးၵူၼ်းႁဵတ်းၵၢၼ်ႁင်းၽႂ်မၼ်းႁေ မီးလွင်ႈလွတ်ႈလႅဝ်းႁင်းၽႂ်မၼ်း။ ၵွပ်ႈၼၼ်လႄႈ သထေးလူင်ပႅတ်ႇၵေႃႉၼႆႉ ၽႂ်ဢမ်ႇယူႇတႂ်ႈဢေႃးၸႃႇၽႂ်ၶႃႈ။ လွင်ႈၵၢၼ်ငၢၼ်း တူင်ႉၼိုင်ႁဵတ်းသၢင်ႈၵႂႃႇ လွတ်ႈလွတ်ႈလႅဝ်းလႅဝ်း ၸွမ်းၼင်ႇၺၢၼ်ႇဢၵျၢမ်ႇၽႂ်ဢၵျၢမ်ႇမၼ်းမီးၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၼႂ်းမိူင်းၼႆႉ ၽူႈလၵ်ႉၵူၼ်းၸူၼ်ၵေႃႈလိူင်ႇၼႃႇ ၶူဝ်းၵုၼ်ႇၸိူဝ်းၼႆႉ တႃႇတေမီးလွင်ႈႁူမ်ႇလူမ်ႈၼၼ်ႉ ဝၼ်းၼိုင်ႈ သထေးလူင်ပႅတ်ႇၵေႃႉ မႃး ၶဝ်ႈမႃးဢုပ်ႇၵုမ် တူၵ်းလူင်းလႆႈၸႂ်ၵၼ် ႁဵတ်းလိၵ်ႈႁူမ်ႈမၢႆတီႈၵၼ်ဝႃႈ ၶဝ်တေႁဵတ်းၵူဝ်ႇတွင်ႇလူင်လုၵ်ႈၼိုင်ႈ တေႁဵတ်းႁူမ်ႈၵၼ်။ ၼႂ်းၵူဝ်ႇတွင်ႇၼၼ်ႉ ႁဵတ်းႁွင်ႈသႂ်ႇၶူဝ်းၽႂ်မၼ်း ၶူဝ်းၵုၼ်ႇၽႂ်မၼ်း တေဢဝ်မႃးသႂ်ႇဝႆႉၼႂ်းၼႆႉ။ တႃႇတေၵုမ်းထိင်းၵူဝ်ႇတွင်ႇလူင်ၼႆႉ ၶဝ်တေဝႆႉမႅၼ်ႇၼေႇၸႃႇၵေႃႉၼိုင်ႈ။ မႅၼ်ႇၼေႇၸႃႇၵေႃႉၼၼ်ႉ မၼ်းဢမ်ႇမီးသုၼ်ႇပၼ်ဢမိင်ႉ သထေးလူင်ပႅတ်ႇၵေႃႉၼၼ်ႉၶႃႈ။ မၼ်းမီးသုၼ်ႇဢၼ်သထေးလူင်ပႅတ်ႇၵေႃႉ တူၵ်းလူင်းဝႆႉပၼ် သုၼ်ႇမၼ်းမၢင်ၸိူဝ်းၵူၺ်းၶႃႈ။ ပိူင်တႅၵ်ႈမၼ်းမိူၼ်ၼင်ႇ တႃႇႁူမ်ႇလူမ်ႈၵူဝ်ႇတွင်ႇၼၼ်ႉၵူၺ်းၶႃႈဢေႃႈ။ ၼင်ႇႁိုဝ်ၽူႈလၵ်ႉၵူၼ်းၸူၼ်ၶဝ် ပေႃးတေဢမ်ႇၶဝ်ႈမႃးယႃႉၵဝ်း မႃးသူင် မႃးသူၼ် မႃးလၵ်ႉၶူဝ်းၼႂ်းၵူဝ်ႇတွင်ႇ ၼင်ႇႁိုဝ်ၵူဝ်ႇတွင်ႇတေမီးလွင်ႈႁူမ်ႇလူမ်ႈလီယဝ်ႉ တေလီထႅင်ႈၼၼ်ႉ ပုၼ်ႈၽွၼ်းမီးတီႈမႅၼ်ႇၼေႇၸႃႇ။ မႅၼ်ႇၼေႇၸႃႇဢၼ်ဝႃႈၼႆႉ ၶႂ်ႈယိူင်းဝႃႈ လူင်ပွင်ၸိုင်ႈပႁူဝ်ၼၼ်ႉၶႃႈဢေႃႈ။ ဝၢႆးမႃး ၼႂ်းၵႃႈသထေးလူင်ပႅတ်ႇၵေႃႉၼၼ်ႉ သထေးလူင်သီႇၵေႃႉၵေႃႈ ဢွၵ်ႇၸႂ်မႃးဝႃႈ ၶူဝ်းၵုၼ်ႇမၼ်းၼၼ်ႉ ဢမ်ႇၶႂ်ႈသိုပ်ႇဝႆႉတီႈၵူဝ်ႇတွင်ႇၼႆႉယဝ်ႉ။ မၼ်းႁဵတ်းဝႆႉၵူဝ်ႇတွင်ႇသုၼ်ႇတူဝ်ႁင်းမၼ်းယဝ်ႉ။ ၵွပ်ႈၼၼ်လႄႈ မၼ်းတေထွၼ်တူဝ်ဢွၵ်ႇၼႂ်းၸုမ်းၼႆႉယဝ်ႉ။ ပေႃးပဵၼ်ၼႆမႃး လိၵ်ႈမၼ်းၵႅၼ်ႇဢၼ်လႆႈႁူမ်ႈၵၼ်တႅမ်ႈမၢႆဝႆႉၼၼ်ႉၵေႃႈ မီးသုၼ်ႇယႃႉပႅတ်ႈႁေ မီးသုၼ်ႇထွၼ်တူဝ်ဢွၵ်ႇၵႂႃႇလႆႈ လွတ်ႈလွတ်ႈလႅဝ်းလႅဝ်း တၢင်ႇၵေႃႉတၢင်ႇလႂ် ဢမ်ႇမီးသုၼ်ႇႁၢမ်ႈတၢပ်ႈ ဝႃႈၼႆၶႃႈဢေႃႈ။ တေႃႈၼင်ႇၼၼ်ၶႃႈ ၶွၼ်ႇၾႅတ်ႇတရႄႇဢၼ်ဝႃႈၼႆႉၵေႃႈ ၸႄႈမိူင်းပႅတ်ႇၸႄႈမိူင်းၼႆႉ မိူၼ်ၼင်ႇသထေးလူင်ပႅတ်ႇၵေႃႉၼၼ်ႉၶႃႈဢေႃႈ။ ဢႃႇၼႃႇၽွင်းငမ်းၸဝ်ႈၵဝ်ႇၼႆႉ ၸဝ်ႈၵဝ်ႇမီးသုၼ်ႇၽွင်းငမ်းလႆႈတဵမ်ထူၼ်ႈႁင်းၶေႃ ပၢႆးသိုၵ်းပၢႆးမၢၵ်ႈမီးၸႃႉၵႂႃႇ ၵူဝ်ႇတွင်ႇလူင် ဢၼ်လႆႈႁဵတ်းလိၵ်ႈမၼ်ႈၵႅၼ်ႇႁေ ႁူမ်ႈၵၼ်တင်ႈဝႆႉၼၼ်ႉဢေႃႈ။ မၼ်းမိူၼ်မႁႃႇမိတ်ႈဢူၺ်းလီၵၼ်ႁေ ႁူမ်ႈၵၼ်ဝႆႉၵူၺ်းၼႆၶႃႈ။ ဢၼ်ၼႆႉ ဢၼ်ၶႃႈလၢတ်ႈၼႄၵႂႃႇၼႆႉ ပဵၼ်ဢုပမႃႇၶွၼ်ႇၾႅတ်ႇတရႄႇၶႃႈဢေႃႈ။ ၵူဝ်ၽူႈထွမ်ႇငိၼ်းႁဝ်းၶဝ် ဢမ်ႇပႆႇပွင်ႇၸႂ်လီလႄႈ ၶႃႈတေဢဝ်ပိူင်တႅၵ်ႈဢၼ်ၼိုင်ႈႁေ လၢတ်ႈထႅင်ႈၶႃႈ။ ဢူၺ်းၵေႃႉၵၼ်ပႅတ်ႇၵေႃႉ ၶၢတ်ႇႁိူၼ်းလင်ၼိုင်ႈႁေ ယူႇၸွမ်းၵၼ် ၵူၺ်းၵႃႈ ၶဝ်ဢမ်ႇၸႂ်ႈပီႈၼွင်ႉၵၼ်ၶႃႈ။ ဢူၺ်းၵေႃႉပႅတ်ႇၵေႃႉၼႆႉ မီးၵၢၼ်သုၼ်ႇတူဝ်ၽႂ်မၼ်း မီးငိုၼ်းၶဝ်ႈသုၼ်ႇတူဝ်ၽႂ်မၼ်း ယူႇႁွင်ႈလုၵ်ႈၽႂ်ႁွင်ႈလုၵ်ႈမၼ်းလႄႈ ၼႂ်းႁွင်ႈလုၵ်ႈၸဝ်ႈၵဝ်ႇယူႇၼႆႉ ၸဝ်ႈၵဝ်ႇမီးသုၼ်ႇလွတ်ႈလႅဝ်း ၶႂ်ႈယူႇၸိူင်ႉႁိုဝ် ၶႂ်ႈႁၢင်ႈၶိူင်ႈလုၵ်ႈၸဝ်ႈၵဝ်ႇၸိူင်ႉႁိုဝ်၊ ဢမ်ႇၼၼ်ၵေႃႈ ၵၢင်ၶိုၼ်းၶႂ်ႈပိုတ်ႇၾႆးႁႂ်ႈၼွၼ်းၼႄႇ၊ ၶႂ်ႈပိုတ်ႇလူမ်းဢႄးၵူၼ်းႁႂ်ႈၼွၼ်းၼႄႇ၊ ဢဝ်ၵၢင်ၸႂ်ၸဝ်ႈၵဝ်ႇဝႃႈလုမ်းလုမ်း၊ ၽႂ်ဢမ်ႇမီးသုၼ်ႇမႃးႁၢမ်ႈမႃးဝႃႈလႆႈၶႃႈ။ ၵူၺ်းၵႃႈ တွၼ်ႈတႃႇလင်ႁိူၼ်းၼႆႉ ပေႃးတေမီးလွင်ႈႁူမ်ႇလူမ်ႈလႆႈသင် ၶဝ်ပႅတ်ႇၵေႃႉၼႆႉ လႆႈၸႂ်ၵၼ်ႁေ တူၵ်းလူင်းၵၼ်ဝႆႉ မီးမၢႆမီႈဢိတ်းဢွတ်းၶႃႈဢေႃႈ။ ပေႃးၵူၼ်းႁၢႆႉ ၽူႈလၵ်ႉၵူၼ်းၸူၼ်မႃး တေႁူမ်ႈၵၼ်ၵႅတ်ႇၶႄလင်ႁိူၼ်းၼႆႉ။ ပေႃးထိုင် 10 မူင်းပူၼ်ႉၵႂႃႇ ၽႂ်တေဢမ်ႇလႆႈႁွင်ႉၶႅၵ်ႇတၢင်ႇတီႈမႃးလႄႇတီႈႁိူၼ်းလင်ၼႆႉ။ ၵႃႈၶၢတ်ႇႁိူၼ်းလင်ၼႆႉ တေႁူမ်ႈၵၼ်ၵေႃႉၶိုင်ႈႁေ ၸၢႆႇၵႃႈမၼ်း။ ၵႃႈၾႆးၵႃႈၼမ်ႉၸိူဝ်းၼႆႉၵေႃႈ တေၸၢႆႇၵႃႈမၼ်းၵေႃႉၶိုင်ႈၶိုင်ႈ မွၵ်ႈၵႃႈၼႆႉၵူၺ်းၶႃႈဢေႃႈ။ သင်ၸိူင်ႉဝႃႈ သီႇၵေႃႉၵေႃႉ ယူႇတီႈႁိူၼ်းလင်ၼႆႉ လႆႈယူႇႁူမ်ႈၵၼ်ၼႂ်းႁိူၼ်းလင်ၼႆႉ ဢမ်ႇၸေႃႇၸႂ်လႆႈသင်၊ ဢမ်ႇၼၼ်ၵေႃႈ မၼ်းပေႉတူဝ်ႁင်းၵူၺ်းႁေ ၶႂ်ႈၵႂႃႇတီႈလင်ႁိူၼ်းမႂ်ႇမႂ်ႇ။ ပေႃးလိူဝ်ၼႃႈၼႆႉ တေၶၢႆႉၵႂႃႇယူႇတီႈလင်ႁိူၼ်းမႂ်ႇမႂ်ႇယဝ်ႉ ပေႃးၼႆ မီးသုၼ်ႇဢွၵ်ႇၵႂႃႇလႆႈ လွတ်ႈလွတ်ႈလႅဝ်းလႅဝ်း။ ၽႂ်ဢမ်ႇမီးသုၼ်ႇႁၢမ်ႈတၢပ်ႈသၢၼ်ၶတ်းလႆႈ။ ၼႆႉပဵၼ်ပိူင်ၶွၼ်ႇၾႅတ်ႇတရႄႇၶႃႈဢေႃႈ။ ၾႅတ်ႇတရႄႇတႄႉ ဢမ်ႇၸႂ်ႈၸိူင်ႉၼၼ်ၶႃႈ။ မီးဢူႈမီးမႄႈလႄႈ တေလႆႈထွမ်ႇၵႂၢမ်းဢူႈမႄႈၵူႈၵေႃႉ။ ယူႇတီႈႁိူၼ်းၼႆႉ ဢမ်ႇၸေႃႇလႄႈ ၶႂ်ႈလူင်းႁိူၼ်းၵႂႃႇတင်ႈလင်ႁိူၼ်းၵူၺ်း။ ပေႃးပေႃႈမႄႈဢမ်ႇၶႂၢင်း ဢမ်ႇမီးသုၼ်ႇလူင်းႁိူၼ်းလင်ၼႆႉၵႂႃႇၶႃႈ။ ၶွၼ်ႇၾႅတ်ႇတရႄႇၼႆႉ မိူၼ်ဢူၺ်းၵေႃႉၵၼ်မႃးၶၢတ်ႇႁိူၼ်းၼိုင်ႈလင်ႁေ ယူႇႁူမ်ႈၵၼ်၊ မီးဢႃႇၼႃႇ မီးပႃႇဝႃႇ တဵမ်ဢူင်မိုဝ်းၵူႈၵေႃႉ။ ဢႃႇၼႃႇၶွၼ်ႇၾႅတ်ႇတရႄႇၼႆႉ မီးၼမ်လိူဝ်သေ ၾႅတ်ႇတရႄႇၶႃႈဢေႃႈ။ ၶွၼ်ႇၾႅတ်ႇတရႄႇဢၼ်ဝႃႈၼႆႉ ပေႃးၶႂ်ႈႁၼ်သိုဝ်ႈၼႃႈတႂ်ႈတႃၵမ်းသိုဝ်ႈၵေႃႈ တူၺ်းဝႃႉလႄႈမိူင်းလႃးၵူၺ်းၵေႃႈလႆႈယဝ်ႉၶႃႈ။ ဝႃႉပၢင်သၢင်းလႄႈမိူင်းလႃး သုၼ်ႇဢၼ်ၶဝ်လႆႈဝႆႉၼႆႉ ပေႃးလၢတ်ႈသိုဝ်ႈသိုဝ်ႈ ယင်းၶႂ်ႈလိူဝ်ႁေပိူင်ၶွၼ်ႇၾႅတ်ႇတရႄႇၵွၼ်ႇၶႃႈဢေႃႈ။ ပဵၼ်ၸိုင်ႈမိူင်းလွတ်ႈလႅဝ်းသဝ်းၶေႃဝႆႉ၊ ပဵၼ်မိူင်းမီးဢေႇၵရၢတ်ႈႁင်းၵူၺ်း။ ပဵၵ်ႉသမ်ႉဝႃႈ မီးၼႂ်းၽႅၼ်ႇလိၼ်မိူင်းႁူမ်ႈတုမ်မျၢၼ်ႇမႃႇသေတႃႉ ၶဝ်ၸိုဝ်ႈဝႃႈမီးၵူၺ်း၊ မိူၼ်တင်းဝႃႈဢမ်ႇမီးၵူၺ်းၼႆၶႃႈဢေႃႈ။ ငိုၼ်းႁႃႁင်းၵူၺ်း၊ ၶွၼ်ႇဢၼ်လႆႈမႃးၵေႃႈ ၸႂ်ႉၸၢႆႇပုၼ်ႈၸဝ်ႈၵဝ်ႇႁင်းၵူၺ်း၊ ဢမ်ႇတၢပ်ႈလူဝ်ႇသၢင်ႈၶွၼ်ႇတီႈၼေႇပျီႇတေႃႇသေၶႅၵ်ႇၶႃႈ။ ၼႂ်းၼႃႈလိၼ်ဝႃႉ ၼႂ်းၼႃႈလိၼ်မိူင်းလႃး လုမ်းတြႃးလူင်ပွင်ၸိုင်ႈၼေႇပျီႇတေႃႇ ၸွင်ႇမီးၶႃႈ။ ယႄးသၶၢၼ်းမၢၼ်ႈၸွင်ႇမီး၊ ဢုပတေႇၼေႇပျီႇတေႃႇ ၸွင်ႇထိုင်တီႈၶဝ်၊ ၸွင်ႇၶဝ်ၸႂ်ႉၶႅပ်းဝႂ်တူဝ် မၢတ်ႈပုင်ႇတိၼ်ႇၼေႇပျီႇတေႃႇ။ ပၵ်းပိူင်လၵ်းမိူင်း 2008 ၸွင်ႇမၼ်းၵႂႃႇပဵၼ်တူဝ်ပဵၼ်ၵၼ် ၼႂ်းပၢင်သၢင်းလႄႈမိူင်းလႃး။ ဝူၼ်ႉတူၺ်းလိုၵ်ႉလိုၵ်ႉၶႃႈ။ ပၢင်သၢင်းလႄႈမိူင်းလႃး ဢၼ်ဝႃႈၼႆႉ ၶဝ်မီးဢုပတေႇ မၢႆမီးႁင်းၶေႃ၊ ပၢႆးမၢၵ်ႈမီး ပၢႆးပိင်ႇၺႃႇ ပၢႆးပူၵ်းပွင်လႄႈ ၽၢႆႇႁူမ်ႇလူမ်ႈ သိုၵ်းလႄႈယႄး မီးႁင်းၶေႃၶႃႈ။ ပေႃးလၢတ်ႈၼႄမွၵ်ႈၵႃႈၼႆႉၵူၺ်းၵေႃႈ တိုၼ်းလူဝ်ႇပွင်ႇၸႂ်ဝႃႈ ပၢင်သၢင်းလႄႈမိူင်းလႃးၼႆႉ ပဵၼ်ၶွၼ်ႇၾႅတ်ႇတရႄႇၵူၺ်းဢမ်ႇၵႃး ပူၼ်ႉလိူဝ်ပိူင်ၶွၼ်ႇၾႅတ်ႇတရႄႇၵႂႃႇယဝ်ႉၶႃႈ။ ပဵၼ်ဝႆႉၸိုင်ႈမိူင်းလွတ်ႈလႅဝ်းသဝ်းၶေႃႁင်းၵူၺ်းယဝ်ႉၼႆဢေႃႈ။ သိုၵ်းမၢၼ်ႈပႃးၵွင်ႈႁေ ၸွင်ႇၶဝ်ႁတ်းၶဝ်ႈၵႂႃႇၼႂ်းၼႃႈလိၼ်ဝႃႉလႄႈ ၼႂ်းၼႃႈလိၼ်မိူင်းလႃး။ ယဝ်ႉၵေႃႈ ၸွင်ႇယၢမ်ႈယိၼ်း ၸွင်ႇႁဝ်းၶႃႈယၢမ်ႈႁၼ် ဝႃႈသိုၵ်းမၢၼ်ႈၵႂႃႇသုၵ်းၵႂႃႇယႃႉတဝ် ၼႂ်းပၢင်သၢင်းလႄႈမိူင်းလႃးၶႃႈ။ ဝႃႉ မိူင်းလႃး ပဢူဝ်း ၶဝ်ၸိူဝ်းၼႆႉ ပဵၼ်ဢထုတေႇတၼင်ႇၵၼ် ၼႃႈလိၼ်ၶိုၵ်ႉတွၼ်း ဢၼ်မၢၼ်ႈၶဝ်မၵ်းမၼ်ႈဝႆႉပၼ် မိူၼ်ၵၼ်ၵူၺ်း ဢမ်ႇၸႂ်ႈၶႃႈႁႃႉ။ ၵူၺ်းၵႃႈ ႁဵတ်းသင်ပဢူဝ်းၼႆႉ မၢၼ်ႈၸႂ်ႉသၢႆႉၸႂ်ႉၶႂႃ မိူၼ်ၼင်ႇၸုမ်းပႃႇတီႇမႂ်ႇသုင်ၸိုင်ႈတႆး ၶဝ်ၵေႃႈပဵၼ်ၼႃႈလိၼ်ၶိုၵ်ႉတွၼ်းၼင်ႇၵဝ်ႇ။ မၢၼ်ႈၸႂ်ႉဝၢင်းၵွင်ႈဢမ်ႇဝၢင်းလႄႈ မၢၼ်ႈယၢမ်ႈလေႃႇတိုၵ်းမႃးတႄႉတႄႉဝႃႈဝႃႈ ၸွင်ႇမၢၼ်ႈသၢင်ႈၵိၼ်ၶဝ်ၶႃႈ။ ၵူၺ်းၵႃႈ ဝႃႉလႄႈမိူင်းလႃး ၸွင်ႇမၢၼ်ႈယၢမ်ႈၸႂ်ႉၵိၼ် ၸွင်ႇမၢၼ်ႈယၢမ်ႈၸႂ်ႉသၢႆႉၸႂ်ႉၶႂႃမႃးၶႃႈ။ ယႃႇဝႃႈတေၸႂ်ႉၶႃႈ မၢၼ်ႈယင်းလႆႈဝွၼ်းၶဝ်မႃးပၢၼ်သိုပ်ႇပၢၼ်ၶႃႈဢေႃႈ။ ၼႆႉၵေႃႈပိူဝ်ႈသင်ၶႃႈ ၵွပ်ႈဢဵၼ်ႁႅင်းဢမ်ႇၸႂ်ႈၶႃႈႁႃႉ။ ႁႅင်းငိုၼ်းႁႅင်းသိုၵ်း ပေႃးမၼ်းယႂ်ႇမႃး ပိူၼ်ႈၶႂ်ႈႁဵတ်းၸရိူဝ်ႈၸရႃႈၼိူဝ်ႁဝ်းၵေႃႈ ပိူၼ်ႈဢမ်ႇႁတ်းႁဵတ်းယဝ်ႉၶႃႈ။ ပေႃးၶႂ်ႈပဵၼ်ပၢင်တိုၵ်း ဢမ်ႇလူဝ်ႇႁႅင်းသိုၵ်းၼမ်၊ ပေႃးဢမ်ႇၶႂ်ႈပဵၼ်ပၢင်တိုၵ်း လူဝ်ႇဢဵၼ်ႁႅင်းသိုၵ်းၼမ်ၼမ်ၼႆ ဢမ်ႇၸႂ်ႈၶႃႈႁိုဝ်။ ပေႃးမီးဢဵၼ်ႁႅင်းယႂ်ႇ ထိုင်တီႈတေႃႇလွင်းၵၢၼ်မိူင်းမႃး ႁဝ်းၸၢင်ႈသဵတ်ႈၵႃႈသဵတ်ႈႁူဝ်မၼ်းလႆႈလီလီ။ ၵွပ်ႈၼႆလႄႈ ဢဵၼ်ႁႅင်းၼႆႉ ပဵၼ်ၶေႃႈတွပ်ႇၵၢၼ်မိူင်းၼႆ ၶႃႈတႄႉၶႃႈၶႂ်ႈဝႃႈၼႆဢေႃႈ။ တႆးႁဝ်းၶႃႈၼႆႉ ပဵၼ်ၶိူဝ်းသိူဝ်ဝႃႈၼႆယူႇသေတႃႉ ၸွင်ႇတႆးႁဝ်းၶႃႈ ၸွင်ႇၽူႈဢွၼ်ႁူဝ်တႆးႁဝ်းၶႃႈ ဢဝ်တၢင်းယၢမ်ႈတီႈသိူဝ်ၶႃႈႁိုဝ် ဢၼ်ဝႃႈၼၼ်ႉ ႁဝ်းလူဝ်ႇဝူၼ်ႉတူၺ်းလီလီယဝ်ႉၶႃႈ။ သိူဝ်ဢၼ်ဝႃႈၼႆႉ ၶဝ်မေႃသိူင်ႇၼဵပ်ႉ ပႆတၢင်းဢမ်ႇပၼ်ပိူၼ်ႈယိၼ်းသဵင်တိၼ်ၶဝ်။ သြႃႇၸၢႆးဢွင်ႇထုၼ်း ယၢမ်ႈလၢတ်ႈဝႃႈ တႆးၼႆႉပဵၼ်ၶိူဝ်းသိူဝ် လူဝ်ႇမေႃယိူင်ႈသိူဝ် လူဝ်ႇမေႃသိူင်ႇၼဵပ်ႉၸဝ်ႈၵဝ်ႇ ၸိူင်ႉၼင်ႇသိူဝ်။ မိူဝ်ႈယိူင်းဢၢၼ်း ယိူင်းမၢႆၸဝ်ႈၵဝ်ႇပႆႇထိုင်တီႈၼၼ်ႉ ၸဝ်ႈၵဝ်ႇႁဵတ်းၵၢၼ်သင် ၶိုင်ၵၢၼ်ၸိူင်ႉႁိုဝ် ယႃႇၵွႆႈၽူမ်ႈလၢတ်ႈၼႄပိူၼ်ႈ။ ပေႃးထိုင်တီႈႁဝ်းဢွင်ႇမၢင်မႃး ႁဝ်းႁဵတ်းသင်ယူႇဢၼ်ဝႃႈၼၼ်ႉ ႁဝ်းဢမ်ႇလၢတ်ႈၼႄၵေႃႈ ပိူၼ်ႈတေႁူႉၵႂႃႇႁင်းၵူၺ်းၼႆၶႃႈဝႃႈ။ ဝႃႉ မိူင်းလႃး ၶဝ်ႁဵတ်းၵၢၼ်ၼႆႉ မိူၼ်သိူဝ်ၼႆၶႃႈဢေႃႈ။ တႆးႁဝ်းၶႃႈ ၽူႈဢွၼ်ႁူဝ်တႆးႁဝ်းၶႃႈၼႆႉသမ်ႉ ႁဵတ်းၼိုင်ႈၶိုပ်ႈ လၢတ်ႈၼႄပိူၼ်ႈၼိုင်ႈဝႃး၊ ႁဵတ်းတၢၼ်ႇမဵတ်ႉငႃး လၢတ်ႈၼႄပိူၼ်ႈ တၢၼ်ႇယွင်ႈၶဝ်ႈ ၸွင်ႇၸႂ်ႈၸိူင်ႉၼႆၶႃႈ။ ဢေႃႈၶႃႈ မိူဝ်ႈလၢတ်ႈတႄႉ လၢတ်ႈလွင်ႈၶွၼ်ႇၾႅတ်ႉတလႄႇ ၵႂၢမ်းၶႃႈလၢတ်ႈၵေႃႈ ဝၢၵ်ႇဝိူဝ်ၽႅဝ်ၵႂႃႇ တၢင်ႇတီႈတၢင်ႇတၢင်းယဝ်ႉၶႃႈ။ ပိူင်ၶွၼ်ႇၾႅတ်ႉတလႄႇၼႆႉ တီႈသုတ်းယွမ်းမၼ်းပဵၼ်ဢီသင်။ ပိူင်ၶွၼ်ႇၾႅတ်ႉတလႄႇၼႆႉ တီႈသုတ်းယွမ်းမၼ်းတႄႉ ၼိုင်ႈ လူင်ပွင်ၸိုင်ႈပႁူဝ်ႇ လူင်ပွင်ၸိုင်ႈသုၼ်ၵၢင် ဢၼ်ဝႃႈၼႆႉ မီးၸိုဝ်ႈမၼ်းၵူၺ်း ဢမ်ႇမီးဢႃႇၼႃႇသင်တႄႉတႄႉ။ သွင် သင်ၸိူဝ်ႉမိူင်းဢမ်ႇသၢင်ႈၶွၼ်ႇ ဢမ်ႇသႂ်ႇငိုၼ်းလူင်ပွင်ၸိုင်ႈပႁူဝ်ႇ လူင်ပွင်ၸိုင်ႈပႁူဝ်ႇၵေႃႈ ဢမ်ႇၸၢင်ႈၸွႆႈၵၢၼ်သိုၵ်းသင်တႄႉတႄႉ။ သၢမ် ၸိူဝ်ႉမိူင်းၼင်ႇၵၼ် ပေႃးမီးၸႂ်ပိုင်ႈၵၼ်ဢိတ်းဢီႈၵူၺ်းၵေႃႈ မိူင်းႁူမ်ႈတုမ်ဢၼ်ဝႃႈၼၼ်ႉ ၸၢင်ႈလူႉငၢႆႈ။ ဢဵၼ်ႁႅင်းၸၢင်ႈဢူၼ်ႈလႄႈ တႃႇသုၵ်ႉမၼ်ႈႁင်းၵူၺ်းၽႂ်မၼ်းဢၼ်ဝႃႈၼၼ်ႉ တေၸၢင်ႈထူပ်းလွင်ႈယၢပ်ႇဝႃႈၼႆဢေႃႈ။ ၵမ်းၼႆႉ ၼမ်ႉတွၼ်းဢၼ်လႆႈပဵၼ်ၶွၼ်ႇၾႅတ်ႉတရႄႇသမ်ႉ ၼိုင်ႈၼႆႉ ၼႂ်းဝၢင်းႁိူၼ်းၸဝ်ႈၵဝ်ႇ ၸဝ်ႈၵဝ်ႇၶႂ်ႈႁဵတ်းသင် ၸဝ်ႈၵဝ်ႇၶႂ်ႈၽုၵ်ႇသင် ၶႂ်ႈတမ်းပိူင် မၢႆမီႈၸိူင်ႉႁိုဝ် ဢဝ်ၵၢင်ၸႂ်ၸဝ်ႈၵဝ်ႇဝႃႈလႆႈ ႁဵတ်းလႆႈႁင်းၵူၺ်း။ သွင် လူင်ပွင်ၸိုင်ႈပႁူဝ်ႇ ဢမ်ႇမီးသုၼ်ႇၶဝ်ႈၸဵမ် လၢတ်ႈၸွမ်းသင်လႄႈ မီးလွင်ႈလွတ်ႈလႅဝ်းတဵမ်ထူၼ်ႈလီ ပေႃးလီၵေႃႈၸၢမ်ႇႁင်းၵူၺ်း ပေႃးၺႃးလွင်ႈႁၢႆႉၵေႃႈ ၶၢမ်ႇႁင်းၵူၺ်းၶႃႈဢေႃႈ။ ၼႆႉတႄႉ ပဵၼ်လွင်ႈသုတ်းယွမ်းလႄႈ ၼမ်ႉတွၼ်းၶွၼ်ႇၾႅတ်ႉတရႄႇၶႃႈ။ ၵမ်းၼႆႉ လွင်ႈသုတ်းယွမ်းၾႅတ်ႉတရႄႇပဵၼ်ဢီသင်။ ၼိုင်ႈၼႆႉ ၼႂ်းၵႄႈလူင်ပွင်ၸိုင်ႈ ၸႄႈမိူင်းလႄႈ လူင်ပွင်ၸိုင်ႈပႁူဝ်ႇ တေၵႆႉၵႆႉမီးလွင်ႈထဵင်မေႃးၵၼ်။ ဢုပမႃႇမၼ်း ဢၼ်ၼႆႉပဵၼ်ၵၢၼ်ႁဝ်း ဢၼ်ၼၼ်ႉပဵၼ်ၵၢၼ်တႃႇသူလူဝ်ႇႁဵတ်းၵူၺ်း တေၵႆႉၵႆႉမီးလွင်ႈတွၵ်ႇတႅၵ်ႇၵၼ်ၸိူင်ႉၼႆၶႃႈ။ သွင်ၼႆႉ သင်ဝႃႈတီႈလူင်ပွင်ၸိုင်ႈပႁူဝ်ႇ မီးငိုၼ်းၼမ်မႃး မီးဢႃႇၼႃႇၼမ်မႃး ၶဝ်ၸၢင်ႈဢဝ်ဢႃႇၼႃႇႁူမ်ႇငမ်းၼိူဝ်လူင်ပွင်ၸိုင်ႈၸႄႈမိူင်းၼႆၶႃႈဢေႃႈ။ ၵမ်းၼႆႉ ၼမ်ႉတွၼ်းပိူင်ၾႅတ်ႉတရႄႇ ၼိုင်ႈၼႆႉ ၵွပ်ႈပိူဝ်ႈပဵၼ်ဝႆႉမိူင်းႁူမ်ႈတုမ်လႄႈ ဢဵၼ်ႁႅင်းၼႆႉ တေယႂ်ႇၵႅၼ်ႇၶႅင်လႄႈ ဢမ်ႇလႆႈၼႃႈလဵၵ်းတေႃႇမိူင်းလႂ်။ သွင် ၸႄႈမိူင်းၵူႈၸႄႈမိူင်း မီးသုၼ်ႇတႅမ်ႈၽႅၼ်မၢႆမီႈႁင်းၶေႃၵူၺ်းလႄႈ မီးသုၼ်ႇဢုပ်ႉပိူင်ႇႁင်းၶေႃ။ ပိူင်ယၢင်ႇမၼ်း ပၢႆးပိင်ႇၺႃႇ ၽိင်ႈငႄႈၽိင်ႈထုင်းၸိူဝ်းၼႆႉ ၸႄႈမိူင်းမီးသုၼ်ႇတႅပ်းတတ်းႁင်းၶေႃ။ သၢမ် ပၼ်ႁႃၸၢဝ်းၶိူဝ်း ၶိူဝ်းၼိုင်ႈလႄႈၶိူဝ်းၼိုင်ႈ ၶီႇၼဵၵ်းတဵၵ်းတဵင် ပေႉၵိၼ်ၵၼ်ၸိူဝ်းၼႆႉ တေဢေႇမၢင်ႇၵႂႃႇ ၼႆႁေ ၼမ်ႉတွၼ်းပိူင်ၾႅတ်ႉတရႄႇတႄႉ မီးၼင်ႇၼႆၶႃႈ။ ပိူင်ၾႅတ်ႉတရႄႇ ပိူင်ၶွၼ်ႇၾႅတ်ႉတရႄႇ ပိူင်သွင်ပိူင်ၼႆႉ တႃႇမိူင်းႁူမ်ႈတုမ်မျၢၼ်ႇမႃႇ သၢင်ႇထုၵ်ႇပိူင်ဢၼ်လႂ်။ ပႃႇတီႇၵၢၼ်မိူင်းၸၢဝ်းၶိူဝ်းမၢၼ်ႈၶဝ်တႄႉဝႃႈ သၢင်ႇထုၵ်ႇပိူင်တီႇမူဝ်ႇၶရေႇသီႇၾႅတ်ႉတရႄႇဝႃႈၼႆႁေ တပ်ႉသိုၵ်းမၢၼ်ႈၶဝ်သမ်ႉ မိၼ်းဢွင်ႇလၢႆႇသမ်ႉ ၸင်ႇႁႃဝႃႈမႃး မိူင်းႁူမ်ႈတုမ်မျၢၼ်ႇမႃႇၼႆႉ သၢင်ႇထုၵ်ႇပိူင်ၾႅတ်ႉတရႄႇသေတွၼ်ႈၵူၺ်း ၾႅတ်ႉတရႄႇၸၢဝ်းၶိူဝ်းတႄႉ ဢမ်ႇၶႂ်ႈပၼ်ဝႃႈၼႆမႃးၶႃႈဢေႃႈ။ ၵူၺ်းၵႃႈ ၼႂ်းၸၢဝ်းၶိူဝ်းမိူင်းသၼ်လွႆႁဝ်းၶႃႈသမ်ႉ တႅၵ်ႇဝႆႉပဵၼ်သွင်ၵိူင်းၶႃႈ။ ၵိူင်းၼိုင်ႈ ၶႂ်ႈလႆႈၾႅတ်ႉတရႄႇၸၢဝ်းၶိူဝ်း၊ ထႅင်ႈၵိူင်းၼိုင်ႈသမ်ႉ ၶႂ်ႈလႆႈၶွၼ်ႇၾႅတ်ႉတရႄႇ။ ၸၢဝ်းၶိူဝ်းဢၼ်ၶႂ်ႈလႆႈၶွၼ်ႇၾႅတ်ႉတရႄႇတႄႉ ပဵၼ်ဝႃႉ မိူင်းလႃးလႄႈ ရၶႅင်ႇၶဝ်ၶႃႈဢေႃႈ။ ပဵၼ်ႁိုဝ်ၵေႃႈလီ ဢၼ်ၶႃႈလၢတ်ႈၼႄၵႂႃႇ လွင်ႈၶွၼ်ႇၾႅတ်ႉတရႄႇၼႆႉ ယုမ်ႇယမ်ဝႃႈ ၽူႈထွမ်ႇငိၼ်းႁဝ်းၶဝ် တေပွင်ႇၸႂ်ၵၼ်ယူႇၼႆဢေႃႈ။ တွၼ်ႈတႃႇဝီႇတီႇဢူဝ်ႇၼႆႉတႄႉ မီးၼႆႉၵူၺ်းၶႃႈ။ ႁႂ်ႈလွတ်ႈၽေးၵူႈၵေႃႉသေၵမ်း။ မႂ်ႇသုင်တင်းသဵင်ႈၶႃႈ။